မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း တႆးၵေႃႉၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်တႆးၵေႃႉတင်းသဵင်ႈၶႃႈ။ မိူဝ်ႈၼႆႉ ဢွၵ်ႇမႃးလၢတ်ႈၶိုၼ်းတဵမ်ၸဝ်ႉ မီးတႆးၵေႃႉလီၸႂ်ၼႃႇ တႆးၵေႃႉလီၸႂ် တႆးၵေႃႉႁဝ်းလီၸႂ်လီၶေႃးၼႃႇ။ မိူဝ်ႈဝႃးလုင်းသႃႇလၢတ်ႈဝႃႈ ၵူၼ်းၸၢႆးၼႆႉၼႃႇ မၢႆၽူင်းၼႆႉ ယႃႇပေၸႂ်ႉ 223 332 ၼႃႇ။ ၵူၼ်းၸၢႆးယႃႇပေၸႂ်ႉ ၵူၼ်းၸၢႆးၼႆႉ ဢမ်ႇလူဝ်ႇၸႂ်ႉတူဝ်သွင် မၼ်းမီးဢမ်းၼၢတ်ႈ မၼ်းမီးဢမ်းၼၢတ်ႈ။ ၵႃႈၼႆႉ တႆးၵေႃႉထူဝ်းမႃးလၢတ်ႈဝႃႈ ၸႂ်ႈၶႃႈ ၶႃႈၼႆႉၸႂ်ႉ ၼမ်ႇပၢတ်ႈၽူင်းၶႃႈၼႆႉ တူဝ်သွင်မီးၼမ်ၼႃႇ ၶႃႈၼႆႉၵႆႉႁႆႈၼႃႇ။ ပေႃးၸႂ်လဵၵ်ႉၼႆႉ ၼမ်ႉတႃဢွၵ်ႇတိၵ်းတိၵ်း ပေႃးတိူဝ်ႉၸႂ်ၼႆႉ ၼမ်ႉတႃဢွၵ်ႇတိၵ်းတိၵ်း ၶႃႈၼႆႉ မၼ်းဝႃႈၸိူင်ႉၼၼ်။ ပေႃးမႄႈၸႂ်ႉၵေႃႈ မၼ်းၵူဝ်မႄႈၼႃႇ မၼ်းၵူဝ်မႄႈၼႃႇ။ ပေႃးမႄႈလၢတ်ႈၼႆ ၵူဝ်မႄႈၼႃႇ။ မၼ်းၵူဝ်တႄႉၵူဝ်ဝႃႈ ၼွၼ်းၼူၵေႃႈၵူဝ် ၵႂႃႇယူႇတီႈလႂ်ၵေႃႈၵူဝ် ႁဵတ်းၵၢၼ်ၼူၵေႃႈၵူဝ် ၸႂ်ၵူဝ်ၼႆႉၼမ်ၸႃႉၼႆဝႃႈ မၼ်းၵူဝ်မႄႈထူၼ်ႈၼႃႇ မႄႈၵေႃႈၵူဝ် ပိူၼ်ႈၵေႃႈၵူဝ် ပေႃးဝႃႈ မၢႆၽူင်းဢၼ်ၸႂ်ႉမႃးၼႆႉ ႁိုင်ၼႃႇၼႆဝႃႈ လၢႆပီဢမ်ႇႁူႉ တင်ႈတႄႇမႃးမိူင်းထႆး မၼ်းၵေႃႈၸႂ်ႉမၢႆၽူင်းဢၼ်ၼႆႉၵႄႈ မၼ်းၸႂ်ႉဢၼ်ၼႆႉလဵဝ်ၵႄႈ ၵေႃႈၼႂ်းမၢႆၽူင်းၼႆႉ မီးသွင်ၼမ်ၼႃႇ သွင်ၼႆႉမီးၼမ်ၼႃႇ ဝႃႈၸိူင်ႉၼၼ်ၼႃႇ။ ပေႃးသွင်ၼမ်ၼႆႉ ဢမ်ႇလႆႈၼႃႇ၊ ပေႃးသွင်ၼမ်ၼႆႉ ၸႂ်ဢွၼ်ႇဢႄၼႃႇ၊ ၸႂ်ဢူၼ်ႈဢွၼ်ႇ။ ပေႃးမႄႈယိင်းလၢတ်ႈၵေႃႈၵူဝ်၊ ပေႃးပိူၼ်ႈလၢတ်ႈၵေႃႈၵူဝ်၊ ပေႃးတိူဝ်ႉၸႂ်ၵေႃႈႁႆႈၼႃႇ၊ ပေႃးတိူဝ်ႉၸႂ်ၵေႃႈႁႆႈ၊ ပဵၼ်ၵူၼ်းႁႆႈငၢႆႈၼႃႇ။ ႁႄႇလူဝ်ႇ ၸဝ်ႈ ၵႂႃႇၼေႃႈ။ မၼ်းၸိုဝ်ႈဝႃႈၵေႃႈ ၸိုဝ်ႈၼၢင်းႁႃႉ။ လႆႈ လႆႈ ဢူဝ်ႇၶေႇ။ တေတႄႇပၼ်ထႅင်ႈမႂ်ႇၼႃႇ။ ထူဝ်း 098789 ၼၼ်ႉၼႃႇ ၸပ်းတူဝ်ပႃႇသႃႇဝႆႉ 098 ဢမ်ႇၸႂ်ႈ ပေႃးသင်ၵေႃႈ ဢၼ်ၼႆႉ ပေႃးလႆႈမႃးယူႇၼႂ်းႁွင်ႈၽြႃးၼႆႉ မၼ်းၸွႆႈၸပ်းတူဝ်။ ၼႆႉပဵၼ်ၼႃႇ။ ဢိူဝ်ႈ မီးတႄႉၵေႃႈ ႁႂ်ႈတူၺ်းပၼ်ၼႃႇ မၢႆၽူင်း သႅင်ၸႅတ်ႈ မိူင်းသူႈ သႅင်လီ မိူင်းသူႈ လီၶႃႈ ၼႆႉလီၶႃႈ 06352 ၼႆႉလီၶႃႈ။ လၢဝ်လႅင်း ဢၼ်ၼႆႉၵေႃႈလီၶႃႈ။ မႂ်ႇသုင်ၶႃႈ ပေႃႈသႃႇလႃႇ မႂ်ႇသုင်ၶႃႈ သႃႇလႃႇၶူးမိူင်းလီၼႃႇ မႂ်ႇသုင်ၶႃႈ။ ပိူဝ်းဢၼ်ၼႆႉ ၸွင်ႇလီၶႃႈ 0861603856 ဢမ်ႇလီၶႃႈ ၼႆႉဢမ်ႇလီ ၼႆႉဢမ်ႇလီ ဢဝ်ပႅတ်ႈႁႂ်ႈဢမ်ႇလီ။ ဢိူဝ်ႈ လၢတ်ႈတေႃႇၶိုၼ်း မိူဝ်ႈဝႃးဢုပ်ႇဝႃႈ ၵူၼ်းၸၢႆးယႃႇပေၸႂ်ႉသွင်ၼႃႇ။ ၵူၼ်းၸၢႆးၼႆႉ ပေႃးၸႂ်ႉသွင်ၼႆႉ ဢွၼ်ႇဢႄၼႃႇ ဢွၼ်ႇဢႄ။ ၵူၼ်းထႆးပိူၼ်ႈႁွင်ႉဝႃႈ ဢွၼ်ႇဢႄၼႃႇ ၼႃႇ ဢွၼ်ႇဢႄ ဢူၼ်ႈဢွၼ်ႇ။ ၵူၼ်းၸၢႆးၼႆႉ လူဝ်ႇလႆႈၵႅၼ်ႇၶႅင်ၼေႃႈ၊ ၵူၼ်းၸၢႆးၼႆႉ လူဝ်ႇလႆႈၵႅၼ်ႇၶႅင် ၵႅၼ်ႇၶႅင် ၸႂ်ၵႅၼ်ႇၶႅင် တူဝ်ၵႅၼ်ႇၶႅင် ၼႃႇ။ ၵူၼ်းၸၢႆးၼႆႉ လူဝ်ႇလႆႈၸႂ်ၵႅၼ်ႇၶႅင် တူဝ်ၵႅၼ်ႇၶႅင်ၼႃႇ။ ၼႂ်းၵႃႈၼႃႈၼႆႉ ၵူၼ်းၸၢႆးပေႃးမီးသွင်ၵေႃႈ ဢဝ်ပၼ်မႄႈယိင်းႁေၼႃႇ။ ပေႃးမၢႆၽူင်းၵူၼ်းၸၢႆးမီးသွင် ဢဝ်ပၼ်မႄႈယိင်းႁေ 322 ၼႃႇ 223 ၼႃႇ။ ပေႃးမီးၸိူင်ႉၼႆ ဢဝ်ပၼ်မႄႈယိင်းႁေၼႃႇ။ ဢိူဝ်ႈ မိူဝ်ႈဝႃးလၢတ်ႈၵႂႃႇႁေၵေႃႈ မီးၵူၼ်းထူဝ်းမႃးၶွပ်ႈၶုၼ်းဝႃႈ ဢိူဝ်ႈ ၸဝ်ႈလုင်းသြႃႇ ၶႃႈဢမ်ႇႁူႉ ၶႃႈမႃးမိူင်းထႆးႁိုင်ၼႃႇဝႃႈ တင်ႈတႄႇၶႃႈမႃး ၶဝ်ၵေႃႈၸႂ်ႉဢၼ်လဵဝ်ၼႆႉ ၶႃႈၸႂ်ႉပိူဝ်ႇလဵဝ်ၼႆႉ ၶႃႈၸႂ်ႉဢၼ်လဵဝ်ၼႆႉ ၶႃႈဢမ်ႇလႅၵ်ႈႁႂ်ႈပွၵ်ႈ သွင်ၼမ်ၼႃႇ ဢိူဝ်ႈ ၶႃႈၼႆႉ ၶႃႈဝႃႈၼႃႇ ၶႃႈၼႆႉၵႆႉႁႆႈၼႃႇ ဢိူဝ်ႈ ၼႆဝႃႈ ပေႃးပိူၼ်ႈလၢတ်ႈ ပေႃးၶႃႈၸႂ်လဵၵ်ႉ ၶႃႈၵေႃႈႁႆႈတိၵ်းတိၵ်းဢႃႈ။ ပဵၼ်ၵူၼ်းႁႆႈငၢႆႈၼႃႇ ပဵၼ်ၵူၼ်းႁႆႈငၢႆႈ။ ပေႃးၼႂ်းမၢႆၽူင်းၼႃႇ ၼႂ်းမၢႆၸၢၵ်ႈလၢတ်ႈၼႆႉၼႃႇ ပေႃးမီးတူဝ်သွင်ၼႆႉ သွင်ၼႆႉပွင်ႇဝႃႈၽူႈယိင်းၼႃႇ သွင်ၼႆႉပွင်ႇဝႃႈၽူႈယိင်း ၸႂ်ဢူၼ်ႈဢွၼ်ႇ။ ပေႃးၶႂ်ႈႁႂ်ႈ ပေႃးၵူၼ်းၸၢႆးၸႂ်ၵႅမ်ႈၼႃႇ ပေႃးၵူၼ်းၸၢႆးၸႂ်ၵႅမ်ႈ ပေႃးႁႂ်ႈၸႂ်ဢူၼ်ႈလူင်းၵေႃႈ သိုဝ်ႉသွင်သႂ်ႇပၼ်ၼႃႇ။ ပေႃးၼႂ်းမၢႆၽူင်းမီးသွင်ၼႆႉ ၵူၼ်းၸၢႆးၵေႃႉၼၼ်ႉၵေႃႈ ၸႂ်ဢူၼ်ႈလူင်း။ မၢင်ၵေႃႉၵေႃႈ ၸႂ်ၶႅင်ၼႃႇ။ ပေႃးၵူၼ်းၸၢႆးၸႂ်ၶႅင်ၼႃႇၵေႃႈ မႄႈယိင်းၵေႃႈ ၵႂႃႇသိုဝ်ႉ မၢႆၽူင်းဢၼ်မီးတူဝ်သွင်မႃးပၼ်ၵူၼ်းၸၢႆးၼႃႇ မၼ်းႁဵတ်းႁႂ်ႈၸႂ်ဢူၼ်ႈလူင်းဢႃႈၼႃႇ ၸႂ်ဢူၼ်ႈလူင်း။ ၼင်ႇႁိုဝ် ႁႂ်ႈလႆႈလီတင်းသွင်ၽၢႆႇ ၵူၼ်းၸၢႆးၵေႃႈလီ ၵူၼ်းယိင်းၵေႃႈလီၼႃႇ။ ၵူၼ်းၸၢႆးၼႆႉ လူဝ်ႇလႆႈ တူဝ်တီႈမီးပိၺ်ႇၺႃႇၼႃႇ တူဝ်ႁႃႈ 56 65 ၼႃႇ ၵူၼ်းၸၢႆးၼႃႇ တႃႇၵူၼ်းၸၢႆးၼႃႇ 56 65 59 95 51 15 ၼႃႇ 52 25 ၼႃႇ ပေႃးဝႃႈႁႃႈၼႆႉပဵၼ်ပိၺ်ႇၺႃႇၼႃႇ 53 35 ၼႃႇ ၸိူင်ႉၼၼ်ၼႃႇ တႃႇၵူၼ်းၸၢႆးၼႃႇ တႃႇၵူၼ်းၸၢႆး 19 91 39 93 78 87 78 87 789 987 87 899 87 89 87 895 87 896 87 8969 87 89695 ၼႃႇ ၵူၼ်းၸၢႆး ၸႂ်ႉၸိူင်ႉၼႆ။ ပေႃးၵူၼ်းၸၢႆးၸႂ်ႉၸိူင်ႉၼႆၵေႃႈ မီးဢမ်းၼၢတ်ႈ မီးဢမ်းၼၢတ်ႈ မီးၺၢၼ်ႇပိၺ်ႇၺႃႇ မီးသတိပိၺ်ႇၺႃႇ မီးငိုၼ်းမီးၶမ်းၼႃႇ တႃႇၵူၼ်းၸၢႆးၼႃႇ တႃႇၵူၼ်းၸၢႆး။ ၵူၼ်းၸၢႆးၼႆႉ သိုဝ်ႉၸွမ်းၼင်ႇလုင်းသြႃႇလၢတ်ႈၼႆႉ သုၼ်ဢဝ်တူဝ်လဵဝ်ၵူၺ်းၼႃႇ သုၼ်ဢဝ်တူဝ်လဵဝ်ၵူၺ်း။ တႃႇၵူၼ်းယိင်းၼႃႇ ပေႃးတႃႇၵူၼ်းယိင်း ၵူၼ်းယိင်းၼႆႉ လူဝ်ႇမဵတ်ႉတႃႇ ႁႂ်ႈပိူၼ်ႈႁၵ်ႉ ႁႂ်ႈပိူၼ်ႈဢဵတ်းလူ။ ၵူၼ်းယိင်းၼႆႉ လူဝ်ႇတၢင်းႁၢင်ႈလီ လူဝ်ႇလွင်ႈလႅပ်ႈလွႆႉ ၶႅမ်ႉလႅပ်ႈ ၶႅမ်ႉလႅပ်ႈႁၢင်ႈလီ ၵူၼ်းယိင်းၼႃႇ။ တႃႇၵူၼ်းယိင်းၼႆႉ လူဝ်ႇမီး 2992 ၼႃႇ 2992 2992 2442 2662 2882 ၼႃႇ။ တႃႇၵူၼ်းယိင်း ၵူၼ်းယိင်းၼႆႉ ႁႂ်ႈမီးမဵတ်ႉတႃႇလီ ႁႂ်ႈမီးတၢင်းႁၵ်ႉလီ ႁႂ်ႈမီးငိုၼ်း ၼႃႇ ပၢႆးယူႇလီၵေႃႈလီ ယူႇလီၵိၼ်ဝၢၼ် တူဝ်ၵျေႃႇၸႂ်ၵျေႃႇ ၵႂႃႇတၢင်းလႂ်ၵေႃႈ ပိူၼ်ႈၼပ်ႉၼႃႈထိုဝ်တႃ ပိူၼ်ႈယူႇသေႇၵႃႇရဝ ၵႂႃႇတၢင်းလႂ်ၵေႃႈလီ ယူႇတီႈလႂ်ၵေႃႈလီ ႁႃငိုၼ်းၵေႃႈမီးငိုၼ်း ၵပ်းသိုပ်ႇၵူၼ်းၵေႃႈမေႃ လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်း ၼႆႉ တႃႇၵူၼ်းယိင်း။ ၼၢင်းဢဵၵ်ႇမိူင်းထႆးၵေႃႈယဝ်ႉ ၼၢင်းဢဵၵ်ႇ ၼၢင်းသမီးၼင်ၵေႃႈယဝ်ႉ ၼၢင်းသမီးယုၵ်ႉသိၼ်ႇၵေႃႈယဝ်ႉ ၼၢင်းသမီးယုၵ်ႉသိၼ်ႇၼၼ်ႉ ၼၢင်းသမီးဢၼ်တီႈပိူၼ်ႈႁဵတ်းၼင်ၶၢႆၼၼ်ႉၼႃႇ ဢၼ်ပိူၼ်ႈပျႃးၼင်ၶၢႆၼၼ်ႉၼႃႇ ပိူၼ်ႈပျႃးၸၢတ်ႈၼၼ်ႉၼႃႇ ၼၢင်းသမီးၶဝ်ၼႆႉ ၶဝ်မီး 29 ၼၼ်ႉ ၵူႈၵေႃႉ ၵူႈၵေႃႉ ၶဝ်မီး 29 2992 2992 ၼႆႉ ၶဝ်မီးၵူႈၵေႃႉ။ 2442 2442 ၼၼ်ႉ 2662 2662 2882 2882 2992 2992 ၼႃႇ ၶဝ်မီးၸိူင်ႉၼၼ်ၼႃႇ။ ၵူၼ်းယိင်းၼႆႉ လူဝ်ႇ 2 3 2 3 ၼႆၵေႃႈလႆႈၼႃႇ၊ 3 2 3 ၵေႃႈလႆႈၼႃႇ ၵူၼ်းယိင်းၼႆႉၼႃႇ။ 6 2 4 ၼႆၵေႃႈလႆႈ ၵူၼ်းယိင်းၼႃႇ၊ 6 2 4 4 2 6 မဵတ်ႉတႃႇလီၼႃႇ မဵတ်ႉတႃႇလီ တၢင်းႁၵ်ႉလီ ၵၢၼ်ငိုၼ်းလီ မီးငိုၼ်းမီးၶမ်းၼႃႇ မီးငိုၼ်းမီးၶမ်း ႁၢင်ႈလီ။ ၼၢင်းယိင်းၼႆႉ ထီႉၼိုင်ႈၼႆႉ ပဵၼ်ႁၢင်ႈ ဢၼ်ထီႉၼိုင်ႈၼႆႉ ပဵၼ်ႁၢင်ႈၵမ်းလဵဝ် ၼၢင်းယိင်းၼႆႉ။ ၼၢင်းယိင်းၼႆႉ ၵူၼ်းၸၢႆးတူၺ်း ၶၢင်ႈဢွၼ်တၢင်းသုတ်း ပွၵ်ႈဢွၼ်တၢင်းသုတ်း ႁၼ်ပွၵ်ႈဢွၼ်တၢင်းသုတ်းၼႆႉ ႁၼ်ႁၢင်ႈၵွၼ်ႇ။ ၵူၼ်းၸၢႆးတူၺ်းမႄႈယိင်းၼႆႉ တူၺ်းႁၢင်ႈၵွၼ်ႇ၊ တူၺ်းႁၢင်ႈဝႃႈ ႁၢင်ႈလီယဝ်ႉၼႃႇ၊ ႁၢင်ႈလီယဝ်ႉၼႆၵေႃႈ ၵႂႃႇလၢတ်ႈတေႃႇ။ ပေႃးလၢတ်ႈတေႃႇၼႆ ၸင်ႇၵွႆႈတူၺ်း တွင်လၵ်းလႅမ် ၸွင်ႇလၵ်းလႅမ်ၼႆႉ ၸွင်ႇတေပဵၼ်မႄႈၵူၼ်းလႆႈႁႃႉ၊ ၸွင်ႇတေမေႃလုမ်းလႃးလုၵ်ႈဢွၼ်ႇႁႃႉ၊ ၸွင်ႇတေမေႃႁဵတ်းၼႃႈႁိူၼ်းႁႃႉ၊ ၸွင်ႇမီးတၢင်းႁူႉ၊ ၸွင်ႇယဵၼ်ႇငႄႈ၊ ၸွင်ႇတေမေႃႁၵ်ႉပေႃႈႁၵ်ႉမႄႈ၊ ၸွင်ႇမေႃႁၵ်ႉပီႈၼွင်ႉ၊ ၸွင်ႇမေႃၵပ်းသိုပ်ႇၵူၼ်းၼွၵ်ႈႁိူၼ်းၼႂ်းႁိူၼ်း၊ ၸွင်ႇမၼ်းမေႃၵပ်းသိုပ်ႇၵူၼ်းပႃႈတႂ်ႈမၼ်း။ ၵူႈမဵဝ်းၵူႈမဵဝ်းၼႆႉ ၵူၼ်းၸၢႆးၵႂႃႇတူၺ်းတီႈလင်ၵူၺ်း။ ၵမ်းထီႉၼိုင်ႈၼႆႉ ၵူၼ်းၸၢႆးတူၺ်းဝႃႈႁၢင်ႈလီၼၼ်ႉၼႃႇ ဢွၼ်တၢင်းသုတ်း ဢွၼ်တၢင်းသုတ်း ပွၵ်ႈဢွၼ်တၢင်းသုတ်း ပွၵ်ႈထီႉၼိုင်ႈၵမ်းလဵဝ် တူၺ်းႁၢင်ႈၼႆႉ။ ပေႃးႁၢင်ႈလီၼႆႉ လႆႈထီႉၼိုင်ႈဝႆႉၵမ်းလဵဝ်။ တူၺ်းဢဝ်ၼၢင်းငၢမ်းၼႃႇ ၼၢင်းငၢမ်းဢၼ်ပိူၼ်ႈၵႂႃႇၶႄႉၵၼ်ဝႃႈ ပီၼႆႉ ၼႂ်းမိူင်းတႆးၼႆႉ ၼမ်ႉၶမ်းၼႆႉ လႆႈထီႉၼိုင်ႈၼေႃႈ။ ၼၢင်းယိင်းတႆးႁဝ်းၼႆႉ ႁၢင်ႈလီတႄႉဝႃႈ။ ၼၢင်းယိင်းတႆးၼႆႉ ပေႃးသႂ်ႇၶူဝ်းတႆးႁႂ်ႈႁၢင်ႈလီၶိုၼ်ႈမႃးထႅင်ႈၼႃႇ။ ၶူဝ်းတႆးၼႆႉ ပဵၼ်ၶူဝ်းၸဝ်ႈၼႂ်းဝၢင်းႁေႃၼႃႇ၊ ၶိူဝ်းၸဝ်ႈၶိူဝ်းၶုၼ်ၼႃႇ။ ၼႂ်းၵမ်ႇၽႃႇၼႆႉၼႃႇ ၼႂ်းၵမ်ႇၽႃႇၼႆႉ ပိူၼ်ႈဢၢမ်းဝႃႈ ၶူဝ်းတႆးၼႆႉ ႁၢင်ႈလီလိူဝ်ပိူၼ်ႈ ၸုမ်းၼိုင်ႈဢႃႈ။ ၵူၼ်းၵလႃးၶဝ် ၵူၼ်းဢင်းၵိတ်ႉၶဝ် လုင်းသြႃႇၶၢႆၶူဝ်းတႆးမႃးၵေႃႈ 10 ပီပၢႆဢႃႈၼႃႇ။ လုင်းသြႃႇၶၢႆၶူဝ်းတႆးၼႆႉ ပေႃးၶဝ်မႃးသိုဝ်ႉၼႆ လုင်းသြႃႇထၢမ်ဢင်းၵိတ်ႉ တေႃႇဢင်းၵိတ်ႉဝႃႈ သူသိုဝ်ႉႁႃႉ ၶူဝ်းတႆးၼႆႉ။ ၶဝ်ဝႃႈ ၶူဝ်းတႆးၼႆႉ ႁၢင်ႈလီၼႃႇ၊ ၶူဝ်းတႆးၼႆႉ ၶႅမ်ႉၼႃႇ၊ ႁဝ်းတေသိုဝ်ႉႁေ မိူဝ်းၼုင်ႈမိူင်းႁဝ်းဢေႃႈ။ ပေႃးႁဝ်းမိူဝ်းၼုင်ႈမိူင်းႁဝ်းၼႆႉ ပိူၼ်ႈတေဝႃႈ ၾႅတ်ႉသျိၼ်ႇ ဢၼ်ပႅၵ်ႇသေပိူၼ်ႈၼႃႇ၊ ပဵၼ်ၶူဝ်းဢၼ်လဝ်း လဝ်းၵေႃႈပႅၵ်ႇလိူဝ်ပိူၼ်ႈၼႂ်းမိူင်းႁဝ်းဢေႃႈ ၶဝ်ဝႃႈၼၼ်ၼေႃႈ။ ၶဝ်သိုဝ်ႉ ဢင်းၵိတ်ႉမၢင်ၵေႃႉၼႆႉ သုင်ၼႃႇၼေႃႈ၊ မၼ်းသုင် မၼ်းယႂ်ႇ မၼ်းသုင် တူဝ်သုင် တူဝ်ယႂ်ႇ၊ မၼ်းဢမ်ႇၶႂ်ႈသႂ်ႇၶူဝ်းတႆး၊ မၼ်းမႃးလိူၵ်ႈဢဝ်ဢၼ်ယႂ်ႇယႂ်ႇမၼ်း။ ပေႃးဝႃႈမၼ်းမီးၼႆၵေႃႈ သင်ႇယဵပ်ႉဢဝ်ၼႃႇ၊ သင်ႇယဵပ်ႉဢဝ်။ ၵူၼ်းယဵပ်ႉၶူဝ်းႁဝ်းၵေႃႈ ႁဝ်းလႆႈယဵပ်ႉပၼ်၊ တႅၵ်ႈဢူၵ်းမၼ်းႁေ တႅၵ်ႈတၢင်းသုင်မၼ်းႁေ တႅၵ်ႈဢႅဝ်မၼ်းႁေ ၶိုၼ်းယဵပ်ႉပၼ်မၼ်းဢႃႈ။ ပေႃးလႆႈဢဝ်ၼႆၼႆႉ ပွင်မႃးၼုင်ႈႁေ မၼ်းထၢႆႇထႃႈပုင်ႇႁေတူၺ်းဝႃႈ ဢႃးလူဝ်းလူဝ်း ၶႅမ်ႉၼႃႇ ၶႅမ်ႉၼႃႇ ၶႅမ်ႉၼႃႇ။ ၵၢင်ၼႆႉၼႃႇ ႁဝ်းၶၢႆ 3000 ပၢႆၼႃႇ ငိုၼ်းထႆးၼႃႇ၊ ၼိုင်ႈၸုမ်ႇၼႆႉ 3000 ပၢႆ။ မၼ်းၶိုၼ်းပၼ်ထႅင်ႈ 1000 ၵႂႃႇၼႆႉ မၼ်းဝႃႈ ဢိူဝ်ႈ ဢၼ်ၼႆႉပၼ်တွၼ်ႈသူၼႃႇ၊ ႁဝ်းပၼ်တွၼ်ႈသူထႅင်ႈ 1000၊ ၵႃႈၶူဝ်းသူၼႆႉ 3000၊ ႁဝ်းပၼ်သူထႅင်ႈ 1000 ပဵၼ် 4000 ဝႃႈၸိူင်ႉၼၼ်။ ဢင်းၵိတ်ႉၼႆႉ ၶဝ်မီးၼမ်ႉၸႂ်၊ ဢင်းၵိတ်ႉၼႆႉ ၶဝ်ပဵၼ်ၵူၼ်းမျၢတ်ႈၼႃႇ၊ ၵူၼ်းၸႂ်သုင် ၵူၼ်းမျၢတ်ႈ။ တႄႉလႄႈ ၼႂ်းၵမ်ႇၽႃႇၼႆႉ ၵႂၢမ်းဢင်းၵိတ်ႉၼႆႉ ပိူၼ်ႈဝႆႉပဵၼ်ထီႉၼိုင်ႈဢႃႈ။ ၵႂႃႇမိူင်းလႂ်ၵေႃႈ လူဝ်ႇမေႃလၢတ်ႈၵႂၢမ်းဢင်းၵိတ်ႉၼႃႇ။ ယူႇမိူင်းလႂ်ၵေႃႈ ႁႂ်ႈမေႃလၢတ်ႈၵႂၢမ်းဢင်းၵိတ်ႉ။ ပေႃးမေႃလၢတ်ႈၵႂၢမ်းဢင်းၵိတ်ႉၼႆႉ ၵႂႃႇလႆႈၵူႈမိူင်းဢႃႈ။ ဢင်းၵိတ်ႉၼႆႉ ပဵၼ်ၵူၼ်းၶိူဝ်းၸၼ်ႉသုင်ၼႃႇ။ လိၵ်ႈၶဝ်ၵေႃႈ ပိူၼ်ႈၸႂ်ႉတင်းၵမ်ႇၽႃႇ၊ တူဝ်ၼပ်ႉၶဝ်ၵေႃႈ ပိူၼ်ႈၸႂ်ႉတင်းၵမ်ႇၽႃႇၼႃႇ။ တူဝ်ၼပ်ႉဢၼ်ႁဝ်းၶႃႈတူၺ်း ႁႂ်ႈဢဝ်ႁဵတ်းမၢႆၽူင်းႁဝ်းၼႆႉ တူဝ်ၼပ်ႉဢင်းၵိတ်ႉၼႆႉ 1 2 3 ၼႆႉ ပဵၼ်တူဝ်ဢင်းၵိတ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈၼႆႉ ဢွၵ်ႇမႃးၶိုၼ်းလၢတ်ႈၼႄ တႆးၵေႃႉႁဝ်း ပီႈၼွင်ႉႁဝ်း တႃႇၵူၼ်းၸၢႆး တႃႇၵူၼ်းယိင်းၼႃႇ။ ၵူၼ်းၸၢႆး မိူဝ်ႈဝႃးႁဝ်းလၢတ်ႈဝႃႈ ၵူၼ်းၸၢႆးၼႆႉ ယႃႇပေမီးသွင်၊ ပေႃးမီးသွင်ၼႆ ၸႂ်ဢွၼ်ႇ ၸႂ်ဢူၼ်ႈဢွၼ်ႇဢိူဝ်ႈၼႆ။ မိူဝ်ႈၼႆႉ ထူဝ်းမႃးလၢႆၵေႃႉ မိူဝ်ႈၼႆႉထူဝ်းမႃးလၢႆ ထူဝ်းမႃးၶွပ်ႈၸႂ်လၢႆၵေႃႉ။ လုင်းသြႃႇ ႁဝ်းၶႃႈႁူႉ ႁဝ်းၶႃႈၸူမ်းၼႃႇ၊ ၵူႈပွၵ်ႈၼႆႉ ႁဝ်းၶႃႈဢမ်ႇႁူႉ။ သွင်ၼႆႉ ဢမ်ႇၸႂ်ႈတႃႇၵူၼ်းၸၢႆး ႁဝ်းၶႃႈဢမ်ႇႁူႉ။ ၵူႈပွၵ်ႈ ႁဝ်းၶႃႈၸႂ်ႉသွင်ဢိူဝ်ႈ။ ႁဝ်းၸႂ်ႉသွင်မႃးႁိုင်ၼႃႇ တင်ႈတႄႇမႃးမိူင်းထႆးၼႆႉ ၸႂ်ႉႁႂ်ႈၼႆႉ ဢမ်ႇႁူႉၸၵ်းမဵဝ်းၼႃႇ။ ၶႃႈဝႃႈၼႃႇ ၶႃႈၼႆႉပဵၼ်ၵူၼ်းၶီႈႁႆႈၵႄႈဢိူဝ်ႈ။ ပေႃးပိူၼ်ႈလၢတ်ႈၶႃႈ ပေႃးၸႂ်လဵၵ်ႉ ၶႃႈၵေႃႈႁႆႈဢိူဝ်ႈ။ ပေႃးမေးၶႃႈလႃႇၵျၢမ်း ၶႃႈၵေႃႈႁႆႈဢိူဝ်ႈ ၼႃႇ။ ပေႃးၶႃႈၵႂႃႇၶျေႃးမေးၶႃႈ မေးၶႃႈဢမ်ႇၽွမ်ႉ ၶႃႈၵေႃႈႁႆႈဢိူဝ်ႈ။ ၶႃႈပဵၼ်ၵူၼ်းႁႆႈငၢႆႈၵႄႈ။ ဢလူဝ်း ဢၵျွင်းဝႃႈ မၢႆၽူင်းၶႃႈၼႆႉ တူဝ်သွင်ၼမ်ၼႃႇ မၼ်းဝႃႈၸိူင်ႉၼၼ်။ လုင်းသြႃႇဝႃႈ လီယူႇ မႃး တူဝ်သွင်ၼႆႉလီယူႇ မၼ်းပဵၼ်တႃႇမႄႈယိင်းၵူၺ်း ဢဝ်ပၼ်မႄႈယိင်းႁေလႃႈ ဝႃႈၼႆမၼ်းၼႃႇ။ ဢဝ်ပၼ်ၵူၼ်းယိင်းႁေ တူဝ်သွင်ၼႆႉ ဢဝ်ပၼ်ၵူၼ်းယိင်းႁေၼႃႇ။ ၵူၼ်းၸၢႆးၼႆႉ ယႃႇပေၸႂ်ႉ 2 2 3 ယႃႇပေၸႂ်ႉ 3 2 2 ယႃႇပေၸႂ်ႉၼေႃႈ။ ၵူၼ်းၸၢႆးၼႃႇ ၵူၼ်းၸၢႆးယႃႇပေၸႂ်ႉ မၼ်းပဵၼ်တႃႇၵူၼ်းယိင်းၵူၺ်း။ တူဝ်သွင်ၼႆႉ တႃႇၵူၼ်းယိင်းၵူၺ်းၼႃႇ။ တႄႇဝႃႈ ပေႃးၵူၼ်းၸၢႆးၸႂ်ၵျၢမ်း ပေႃးၵူၼ်းၸၢႆးၸႂ်ၵျၢမ်း ၸႂ်ႁၢဝ်ႈၼႃႇ ဢႃႇလႃႇၵေႃႈ သိုဝ်ႉသႂ်ႇပၼ်မၼ်းၼႃႇ မၼ်းတေၸႂ်ဢူၼ်ႈလူင်းၼႃႇ ၸႂ်ဢူၼ်ႈလူင်း။ ၵူၼ်းၸၢႆးၵေႃႉၼၼ်ႉၵေႃႈ ၸႂ်ဢူၼ်ႈလူင်း။ ပဵၼ်ၸိူင်ႉၼၼ် လူဝ်ႇလႆႈႁူႉဝႆႉၼႃႇ။ လႄႈၵေႃႈ မီးၵူၼ်းၸၢႆးၼုမ်ႇ ထူဝ်းမႃးထၢမ်ဝႃႈ မၢႆၽူင်းၼႆႉ ၸႂ်ႉတူဝ်ယႂ်ႇၼႆႉ လီႁႃႉ လုင်းသြႃႇ ၼႆဝႃႈ။ လုင်းသြႃႇတွပ်ႇဝႃႈ ၸႂ်ႈဢိူဝ်ႈ။ ၼႂ်းၵႃႇၼႃႈၼႆႉ ၵူၼ်းၸၢႆးၼႆႉ ၸႂ်ႉ 7 8 7 8 7 8 7 8 ၼႃႇ၊ 7 8 9 7 8 9 7 8 9 ၼႃႇ၊ 6 9 6 6 9 6၊ 5 9 5 5 9 5၊ 1 9 1 1 9 1 ၼႃႇ၊ 8 7 8 8 7 8 ၼႃႇ။ ထူဝ်းဢဝ် လိူၵ်ႈဢဝ်ၸိူဝ်းၼၼ်ႉၼႃႇ ႁႂ်ႈမီးတူဝ် 7 တူဝ် 8 တူဝ် 9 တူဝ် 7 တူဝ် 8 တူဝ် 9 တူဝ် 7 တူဝ် 8 တူဝ် 9 ၼႃႇ ၵူၼ်းၸၢႆးၼႃႇ။ 7 8 ၼႆႉ မီးဢမ်းၼၢတ်ႈၼႃႇ မီးဢမ်းၼၢတ်ႈ လၢတ်ႈသင်ၵေႃႈ ပိူၼ်ႈယုမ်ႇယမ်ၼႃႇ 7 8။ 7 8 ၼႃႇ 7 8 ၼႆႉလီၼႃႇ မီးဢမ်းၼၢတ်ႈ မီးငိုၼ်းမီးၶမ်း မၢၵ်ႈမီးၼႃႇ။ 9 ၼႆႉ ပွင်ႇဝႃႈဝႆးၼႃႇ 7 8 9 ၼႃႇ 7 8 9 ၼႆႉ သိုဝ်ႉတိၵ်းတိၵ်းဢႃႉၼႃႇ။ ပေႃးႁၼ်ၵႃႈလႂ်ၵေႃႈ သိုဝ်ႉ 8 7 8 9 9 ၼႃႇ သိုဝ်ႉၵမ်းလဵဝ်။ 8 7 8 9 9 5 ၼႃႇ သိုဝ်ႉၵမ်းလဵဝ်။ 8 7 8 9 9 6 ၼႃႇ သိုဝ်ႉၵမ်းလဵဝ်ၼႃႇ။ 8 7 8 9 9 6 9 6 5 6 ၼႃႇ သိုဝ်ႉၵမ်းလဵဝ်ၼႃႇ။ ၸိူဝ်းၼုင်ႈသႃႇဝႃႈၼႆႉ 8 7 8 9 6 9 ၼႃႇ သိုဝ်ႉၵမ်းလဵဝ်။ ၸိူဝ်းၼႆႉလီၼႃႇ။ ၼႆၵႃႈၼႃႇၼႆႉ ပေႃးသူၸဝ်ႈၸႂ်ႉၸွမ်းၼင်ႇလုင်းသြႃႇလၢတ်ႈသူၼႆ သူပဵၼ်သထေးဢိူဝ်ႈ။ ပီႈၼွင်ႉႁဝ်း ပီႈၼွင်ႉႁဝ်းၶဝ် ၵူႈၵေႃႉၵေႃႉ ဢၼ်ထွမ်ႇလုင်းသြႃႇမိူင်းလီလၢတ်ႈၼႆႉ ၼႃႇ သူၸဝ်ႈတေလႆႈပဵၼ်သထေးၵူႈၵေႃႉဢိူဝ်ႈ ပေႃးသူၸဝ်ႈႁဵတ်းၸွမ်း ၼႃႇ။ လုင်းသြႃႇၶူးမိူင်းလီမႃးလၢတ်ႈသူၸဝ်ႈၼႆႉ ႁၵ်ႉသူၸဝ်ႈ ၼႃႇ ႁၵ်ႉသူၸဝ်ႈ ႁၵ်ႉတႄႉတႄႉဢႃႉ။ သူးတွင်းမုင်ႈမွင်းႁႂ်ႈသူၸဝ်ႈပဵၼ်သထေးၼႃႇ ႁႂ်ႈသူၸဝ်ႈပဵၼ်သထေး ႁႂ်ႈသူၸဝ်ႈမီးငိုၼ်းမီးၶမ်းၼမ်ၼမ် ႁႂ်ႈသူၸဝ်ႈမီးဢမ်းၼၢတ်ႈ မီးၽုင်းတၶူဝ်းယႂ်ႇ ႁႂ်ႈသူၸဝ်ႈၵႂႃႇတၢင်းလႂ်ၵေႃႈလွတ်ႈၽေး ယူႇတီႈလႂ်ၵေႃႈလွတ်ႈၽေး ႁႂ်ႈၽူဝ်မေးႁၵ်ႉၵၼ် ၽူဝ်ၵေႃႈယႃႇပေပႅတ်ႈမေး မေးၵေႃႈယႃႇပေပႅတ်ႈၽူဝ်ၼႃႇ။ လုင်းသြႃႇလၢတ်ႈၵူႈမဵဝ်းၵူႈမဵဝ်းဢႃႉ မၢႆၽူင်းႁႂ်ႈၽူဝ်မေးႁၵ်ႉၵၼ်ႁမ်ႉ လူဝ်ႇမီး ၽူဝ်ၵေႃႈမီး 45 54 မေးၵေႃႈမီး 45 54 ဢၼ်ၼႆႉႁၵ်ႉၵၼ်တေႃႇၸူဝ်ႈၼႃႇ ဢမ်ႇလႆႈပႅတ်ႈၵၼ်ၼႃႇ။ လုင်းသြႃႇလၢတ်ႈမႃးတင်းၼမ်ဢႃႉ တင်းလင်ၼၼ်ႉ ၶၢဝ်းတၢင်း 2 ပီ လၢတ်ႈမႃးဝႆႉဢႃႉ။ ပေႃးလုင်းသြႃႇလၢတ်ႈယဝ်ႉၼႆ လုင်းသြႃႇဢဝ်ၵႂႃႇဝႆႉၼႂ်းယူႇထုပ်ႉၼႃႇ ၵႂႃႇတူၺ်းၶိုၼ်းၼႂ်းယူႇထုပ်ႉၼႃႇ ပေႃးၽႂ်ဢမ်ႇတၼ်းၵေႃႈ ၵႂႃႇတူၺ်းၼႂ်းယူႇထုပ်ႉႁေ ဢၢၼ်ႇတူၺ်းဝႃႈၸိုဝ်ႈ သြႃႇၶူးမိူင်းလီၼႃႇ တႅမ်ႈလိၵ်ႈဢင်းၵိတ်ႉၼႃႇ ၶူးမိူင်းလီၼႆႉ ပေႃးတႅမ်ႈဢင်းၵိတ်ႉၼႆ ဢွၵ်ႇမႃးၼႆႉ ၵေႃႈထွမ်ႇတူၺ်းၼႃႇ ထွမ်ႇတူၺ်းၵူႈဢၼ်ၵူႈဢၼ်ၼႃႇ။ မိူဝ်ႈတိုၵ်ႉၽိုၵ်းလၢတ်ႈတႄႉၵေႃႈ ၵၢင်ၵၢင်ၵႃးၵႃး ၵုၵ်းၵုၵ်းၵၵ်းၵၵ်းၼႃႇ ၶီႈလိတ်ႉၶီႈလတ်းဢႃႉၼႃႇ ၵိုတ်းၵိုတ်းၶမ်ၶမ်ၼႃႇ မိူဝ်ႈမႂ်ႇဢႃႉၼႃႇ မိူဝ်ႈမႂ်ႇၼႆႉ ဢၢႆၵေႃႈဢၢႆ ၵူဝ်ၵေႃႈၵူဝ်ၼႃႇ ၵူၼ်းၽိုၵ်းၵေႃႈပဵၼ်ၼၼ်ၵူႈၵေႃႉၼႃႇ ပေႃးႁိုင်မႃးတႄႉ မၼ်းၵေႃႈယၢမ်ႈၵႂႃႇၼေႃႈ မၼ်းယၢမ်ႈၵႂႃႇ။ သူၸဝ်ႈၵေႃႈ ၶတ်းၸႂ် ၼင်ႇႁိုဝ်တေပဵၼ်သထေး ၼင်ႇႁိုဝ်တေပဵၼ်ၵူၼ်းမၢၵ်ႈၵူၼ်းမီး ၼင်ႇႁိုဝ်တေမီးငိုၼ်းၶမ်းၼမ် တႆးႁဝ်းႁႂ်ႈပဵၼ်ပေႃႈလဵင်ႉပိူၼ်ႈ တႆးႁဝ်းႁႂ်ႈပဵၼ်မႄႈလဵင်ႉပိူၼ်ႈ တႆးႁဝ်းႁႂ်ႈပဵၼ်ႁူဝ်ၼႃႈပိူၼ်ႈ တႆးႁဝ်းႁႂ်ႈပဵၼ်ၽူႈၼမ်းပိူၼ်ႈ။ ၸႂ်ႉမၢႆၽူင်းဢၼ်လီလီၼႃႇ ဢၼ်လီဢၼ်လီၼၼ်ႉ သိုဝ်ႉၸႂ်ႉႁင်းၵူၺ်း။ ၵႂႃႇသိုဝ်ႉမိူင်းလႂ်ၵေႃႈလႆႈ ပေႃးယူႇမိူင်းတႆးၵေႃႈ သိုဝ်ႉတွင်ႇၵျီးၼႃႇ လူင်းသိုဝ်ႉမၼ်းတလေး သိုဝ်ႉယၢင်ႇၵုင်ႇၼႃႇ။ ယူႇမိူင်းတႆးႁဝ်း ႁဝ်းပီႈၼွင်ႉမိူင်းတႆး ႁဝ်းမႃးႁႃငိုၼ်းမိူင်းထႆးၼႆၵေႃႈ သိုဝ်ႉဢၼ်လီလီၸႂ်ႉ။ ႁဝ်းတေႁဵတ်းၵၢၼ် 3 ပီ 5 ပီ 6 ပီ ႁႂ်ႈႁဝ်းပဵၼ်သထေးလူင်ၼႃႇ။ မၢႆၽူင်းပွၵ်ႈထီႇၵေႃႈ ပေႃႈသြႃႇပၼ်သူယဝ်ႉလူး။ မၢႆၽူင်းပွၵ်ႈထီႇၼၼ်ႉ ပေႃးသူၶႂ်ႈပွၵ်ႈထီႇ သူၵေႃႈသိုဝ်ႉၸႂ်ႉလႃႈ။ မၢႆၽူင်းပွၵ်ႈထီႇၼၼ်ႉ ပေႃႈသြႃႇပၼ်သူလႃႈၼႃႇ။ သြႃႇၶူးမိူင်းလီပၼ်လၢႆပွၵ်ႈဢမ်ႇၸႂ်ႈ။ ပေႃးၶႂ်ႈပွၵ်ႈထီႇၼႃႇ သိုဝ်ႉဢၼ်ၼၼ်ႉၸႂ်ႉလႄႈ။ สัมปฏิจฉามิ เพ็ง เพ็ง พา พา หา หา ฤา ฤา สัมปฏิจฉามิ นาสังสิโม โภ ႁႄႇလူဝ်ႇၶႃႈ။ สวัสดีค่ะ ที่ไปรษณีย์ไทย ขอเรียนให้ทราบว่า พัสดุยังไม่ได้รับ ติดต่อสอบถามที่กด 9 ฟังซ้ำกด สวัสดีค่ะ ที่ไปรษณีย์ไทย ขอเรียนให้ทราบว่า ยังไม่ได้รับ ติดต่อสอบถามกด 9 ฟังซ้ำกด မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉတႆးၵေႃႉ တီႈၶႃႈႁၵ်ႉလႄႈၼပ်ႉထိုဝ်သူၸဝ်ႈ ၵူႈၵေႃႉၵူႈၵူၼ်းၼႃႇ။ ႁႂ်ႈသူၸဝ်ႈပွင်ႇၸႂ် ႁႂ်ႈသူၸဝ်ႈပွင်ႇၸႂ်ၼႃႇ။ ၵၢၼ်ၸႂ်ႉၸီးဝိတ်း ၽဝၸၢတ်ႈၼိုင်ႈ ၵိူတ်ႇမႃးပဵၼ်ၵူၼ်းၼႆႉ မၼ်းမိူၼ်ႁဝ်းလဵၼ်ႈၵဵမ်းၼၼ်ႉၼႃႇ။ ၽဝၸၢတ်ႈပၢၼ်ၵူၼ်းႁဝ်းၼႆႉ မိူၼ်ၵဵမ်းၼၼ်ႉၼႃႇ။ ၵူၼ်းလဵၼ်ႈၵဵမ်းၼၼ်ႉ မၼ်းၵေႃႈဢမ်ႇယဝ်ႉႁႂ်ႈပွၵ်ႈၼႃႇ။ ၵူၼ်းလဵၼ်ႈၵဵမ်း ၸွင်ႇသူၸဝ်ႈယၢမ်ႈလဵၼ်ႈတူၺ်းၼႆႉ။ ၽဝၸၢတ်ႈပၢၼ်ၵူၼ်းႁဝ်းၼႆႉၵေႃႈ မိူၼ်ၵဵမ်းၼၼ်ႉၼႃႇ။ လူဝ်ႇလႆႈမေႃလဵၼ်ႈမၼ်းၼႃႇ။ မိူဝ်ႈလဵဝ်ၼႆႉ မီးဢၼ်ၸွႆႈယဝ်ႉၼႃႇ။ မီးဢၼ်ၸွႆႈမႃးၼႃႇ။ ပေႃးမီးဢၼ်ၸွႆႈၵေႃႈ လူဝ်ႇႁဵတ်းၸွမ်းဢႃႈ။ မိူဝ်ႈၵူႈပွၵ်ႈၼႆႉ ၵူၼ်းႁဝ်းၼႆႉ ယုမ်ႇသလႃႇ ၵႂႃႇၸူးသြႃႇႁဵတ်းလၵ်းၽွႆးၶမ်းၵေႃႈမီး၊ ၵႂႃႇၸူးသြႃႇႁဵတ်းလၵ်းၽွႆးမဵတ်ႉတႃႇ 528 ၵေႃႈမီး၊ ၵႂႃႇၸူးသြႃႇတႆႈတဵၼ်းၸူဝ်ႈတဵၼ်းလၢပ်ႈၵေႃႈမီး၊ ၵႂႃႇၸူးသြႃႇသမ်ႉလဵၼ်းသမ်ႉလၢႆးသမ်ႉဢၢင်းသမ်ႉ ဢၢၵ်ႇလိူၼ်းသွင်ႁၢင် ၸိူဝ်းၼႆႉၵေႃႈမီး၊ ၵႂႃႇၸူးသြႃႇသမ်ႉ ၵႃႇထႃႇမဵတ်ႉတႃႇသႂ်ႇၸွမ်းၼင်ၵေႃႈမီး။ ဢၼ်ၼၼ်ႉၵူၼ်းၵူႈပွၵ်ႈၼႃႇ ၵူၼ်းမိူဝ်ႈၵူႈပွၵ်ႈ။ ၵူၺ်းၵႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ မၼ်းဢမ်ႇလူဝ်ႇသမ်ႉၼႃႇ ဢမ်ႇလူဝ်ႇသမ်ႉ။ ၶႂ်ႈသမ်ႉၵေႃႈလႆႈယူႇၼႃႇ သမ်ႉၵေႃႈလႆႈယူႇၼႃႇ ၶႂ်ႈသမ်ႉၵေႃႈလီယူႇ ၵူၺ်းၵႃႈ ၵူၺ်းၵႃႈ မၢႆၽူင်းၼႆႉ မၼ်းလူဝ်ႇၸႂ်ႉၵူႈၵေႃႉ။ ၵူၼ်းတႆးပိူၼ်ႈႁွင်ႉဝႃႈ ၸၢၵ်ႈလၢတ်ႈ၊ မၢႆၸၢၵ်ႈလၢတ်ႈၼႆႉ လူဝ်ႇၸႂ်ႉၵူႈၵေႃႉ။ ပေႃးသူၸဝ်ႈၸႂ်ႉၼႆၵေႃႈ ပေႃးၸႂ်ႉဢၼ်လီၵေႃႈ သူၸဝ်ႈလႆႈလီၵမ်းလဵဝ်။ ပေႃးၸႂ်ႉမဵဝ်းဢမ်ႇလီၵေႃႈ တေလႆႈဢမ်ႇလီၼၼ်ႉၼႃႇ။ လိူၵ်ႈၸႂ်ႉဢၼ်လီ ဢၼ်လီမၼ်းၼႃႇ။ ဢၼ်တီႈဢမ်ႇလီၵေႃႈ လၢတ်ႈဢႃႈ၊ ဢၼ်တီႈဢမ်ႇလီၵေႃႈ လၢတ်ႈဢႃႈၼေႃႈ။ မိူဝ်ႈၵႆႈလၢတ်ႈလွင်ႈ မၢႆၽူင်းပွၵ်ႈထီႇၼၼ်ႉၼႃႇ ၼႃႇ မၢႆၽူင်းပွၵ်ႈထီႇ ဢၼ်သူၸဝ်ႈ မိူဝ်ႈၵႆႈၶႃႈလၢတ်ႈၶၢင်ႉဝႆႉ သၢႆၶဝ်ႈမႃးပႅတ်ႈ ၵႂႃႇသိုဝ်ႉ 69399 ၼႃႇ 69399 65399 ၼႃႇ 65399 65399 ၼႃႇ သိုဝ်ႉၼႃႇ။ 6399 65 6399 65 ၼႃႇ။ ပေႃးသူၸဝ်ႈၸႂ်ႉၸိူင်ႉၼႆၼႃႇ ပွၵ်ႈထီႇ ပွၵ်ႈထီႇၼႃႇ ပွၵ်ႈထီႇ 428 4289 4289399 ၼႃႇ 4289399 ၼႃႇ သိုဝ်ႉၸိူင်ႉၼႆၼႃႇ။ သူသိုဝ်ႉၸွမ်းလုင်းသြႃႇလၢတ်ႈၼႆႉ သူၵေႃႈပွၵ်ႈထီႇ။ ၼမ်ႇပၢတ်ႈၽူင်းသူၸဝ်ႈၶႂ်ႈပွၵ်ႈထီႇၵေႃႈ လူဝ်ႇသိုဝ်ႉဢၼ်ပွၵ်ႈထီႇ။ သူၸဝ်ႈၶႂ်ႈမီးတၢင်းႁၵ်ႉလီၵေႃႈ သိုဝ်ႉဢၼ်မီးတၢင်းႁၵ်ႉလီ။ သူၸဝ်ႈၶႂ်ႈမီးမဵတ်ႉတႃႇလီၵေႃႈ သိုဝ်ႉဢၼ်မဵတ်ႉတႃႇလီ။ သူၸဝ်ႈၶႂ်ႈမီးဢမ်ႇၼၢတ်ႈၼႆၵေႃႈ သိုဝ်ႉဢၼ်မီးဢမ်ႇၼၢတ်ႈ။ သူၸဝ်ႈၶႂ်ႈႁႂ်ႈၽူဝ်မေးႁၵ်ႉၵၼ် ယႃႇပႅတ်ႈၵၼ်ၼႆၵေႃႈ သိုဝ်ႉဢၼ်ၽူဝ်မေးႁၵ်ႉၵၼ် ဢမ်ႇပႅတ်ႈၵၼ်။ မၢႆၽူင်းၼၼ်ႉ မၼ်းမီးတီႈပွင်ႇ ႁင်းၽႂ်ႁင်းမၼ်းၼႃႇ၊ မၼ်းၵႂႃႇတၢင်းလႂ်တၢင်းၼၼ်ႉ။ ပေႃးဝႃႈ 4554 ၼႆ ၽူဝ်မေးႁၵ်ႉၵၼ်၊ ၽူဝ်ၵေႃႈႁၵ်ႉမေး မေးၵေႃႈႁၵ်ႉၽူဝ်၊ ၽူဝ်ၵေႃႈဢမ်ႇပႅတ်ႈမေး မေးၵေႃႈဢမ်ႇပႅတ်ႈၽူဝ်၊ ၽူဝ်ၵေႃႈဢမ်ႇၼွၵ်ႈၸႂ် မေးၵေႃႈဢမ်ႇၼွၵ်ႈၸႂ်၊ ၽူဝ်ၵေႃႈဢမ်ႇမီးမေးၼွႆႉ မေးၵေႃႈဢမ်ႇမီးၽူဝ်ၼွႆႉၼႃႇ။ ပေႃးမီးမၢႆၽူင်း 4554 တင်းသွင်ၵေႃႉၼႃႇ။ ၵူၼ်းၸၢႆးၵေႃႈမီး 4554၊ မႄႈယိင်းၵေႃႈမီး 4554 ၼႃႇ။ 45 ၵေႃႈလႆႈ 54 ၵေႃႈလႆႈၼႃႇ၊ မၼ်းမိူၼ်ၵၼ်ၼႆႉၼႃႇ။ ဢဝ် 45 ၵေႃႈလႆႈ ဢဝ် 54 ၵေႃႈလႆႈ။ ၵူၼ်းၸႂ်ႉမၢႆၽူင်းၸိူင်ႉၼႆၼႆႉ ႁၵ်ႉလဵဝ် ၸႂ်လဵဝ်ၼႃႇ၊ ႁၵ်ႉၵေႃႉလဵဝ်။ ဢၼ်တီႈမေႃၵႂၢမ်းတႆးဝႃႈ ၵူၼ်းၸႂ်ၼမ် ၵူၼ်းႁူဝ်ၸႂ်ၼမ်ၼႆႁႃႉ၊ ၵူၼ်းႁူဝ်ၸႂ်ၼမ်။ ပေႃးမိူဝ်ႈလဵဝ်ၼႆႉ ထွမ်ႇလုင်းသြႃႇလၢတ်ႈယဝ်ႉ သူၵေႃႈလႆႈပိင်ႇၺႃႇ လႆႈတၢင်းႁူႉၼႃႇ။ ၶႃႈႁဝ်းယုမ်ႇယမ်ဝႃႈ သူၸဝ်ႈလႆႈၼမ်ၼႃႇယဝ်ႉဢႃႈ။ တင်ႈတႄႇလၢတ်ႈမႃး ၶၢဝ်းတၢင်း 2 ပီၼႆႉၼႃႇ ပေႃးသူၸဝ်ႈထွမ်ႇမိူဝ်ႈလဵဝ်ၼႆႉ ဢမ်ႇတၼ်း ၶႂ်ႈၵႂႃႇတူၺ်းၶိုၼ်းတၢင်းလင်ၼႆၵေႃႈ ၵႂႃႇၼႂ်းယူႇထုပ်ႉၼႃႇ၊ ယူႇထုပ်ႉ ၶဝ်ႈၵႂႃႇၼႂ်းယူႇထုပ်ႉ ၵေႃႈတႅမ်ႈဢင်းၵိတ်ႉဝႃႈ သြႃႇၶူးမိူင်းလီၼႆႉၼႃႇ။ သြႃႇၶူးမိူင်းလီၼႆႉ ဢွၵ်ႇမႃးလႄႇလၢတ်ႈၼႄ ပဵၼ်လွင်ႈပဵၼ်လွင်ႈမႃး တင်ႈတႄႇငဝ်ႈမႃးၼႃႇ။ သူၸဝ်ႈၶဝ်ႈတူၺ်းၼႃႇ၊ ပေႃးၶဝ်ႈတူၺ်းယဝ်ႉၵေႃႈ ၵူတ်းထုၵ်ႇၸႂ်ႁေၼႃႇ၊ ၵူတ်းထုၵ်ႇၸႂ်ပၼ်လုင်းသြႃႇၼမ်ၼမ်ၼႃႇ၊ ၵူတ်းထုၵ်ႇၸႂ် ယဝ်ႉၵေႃႈ ၵူတ်းသျႄးပၼ်တႆးၵေႃႉ ႁႂ်ႈပိူၼ်ႈလႆႈႁၼ်ၼႃႇ၊ ႁႂ်ႈပေႃႈမႄႈပီႈၼွင်ႉမိူင်းတႆးၶဝ် မိူင်းၼွၵ်ႈမိူင်းၼႂ်းမိူင်း ႁႂ်ႈပိူၼ်ႈလႆႈႁူႉၸွမ်းႁၼ်ၸွမ်း။ မၼ်းပဵၼ်ၵုသူဝ်ႇၼႃႇ၊ မၼ်းပဵၼ်ၵုသူဝ်ႇ။ ပေႃးႁဝ်းလႆႈၸွႆႈၵူၼ်းၼႃႇ ႁဝ်းလႆႈၵုသူဝ်ႇယႂ်ႇၼႃႇ၊ ၸွႆႈၵူၼ်းၼႆႉ ၵုသူဝ်ႇယႂ်ႇ။ ႁႂ်ႈလႆႈၸွႆႈၵူၼ်း ႁႂ်ႈပိူၼ်ႈပူၼ်ႉတုၵ်ႉၶ၊ ၸွႆႈၵူၼ်း ႁႂ်ႈပိူၼ်ႈပူၼ်ႉတၢင်းမႆႈ ႁႂ်ႈပိူၼ်ႈပူၼ်ႉၽေး ႁႂ်ႈယႃႇပေပဵၼ်ယေႃးၵႃႇသင်ၼႃႇၼေႃႈ။ ပေႃးဝႃႈမၢႆၽူင်းၼႆႉ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ၊ မၢႆၽူင်းၼႆႉ သုၼ်ႁႂ်ႈမီးတူဝ်လဵဝ်ၵူၺ်း။ လိူၵ်ႈၸႂ်ႉဢၼ်လီ ဢၼ်လီမၼ်းၼႃႇ။ 3663၊ 5665၊ 4664၊ 9669၊ 1991၊ 9889၊ 998၊ 899၊ 878၊ 8789၊ 87899၊ 8289၊ 82899၊ 828969၊ 828965၊ 8289696565 တူဝ်ၼႆႉ ပေႃးသူၸဝ်ႈႁႃၺႃးၼႆ သိုဝ်ႉလႃႈ ယူႇၵႃႈလႂ်ၵေႃႈ သိုဝ်ႉလႃႈၼႃႇ သိုဝ်ႉဝႆႉလႃႈ။ ပေႃးသူၸဝ်ႈၸႂ်ႉမၢႆၽူင်းၼႆႉၼႃႇ ဢၼ်လီၼႃႇ 3 လိူၼ် ႁၼ်ဢၵျူဝ်းဢႃႉ 3 လိူၼ် ထူဝ်းၵူႈဝၼ်းၼႃႇ ထူဝ်းၵူႈဝၼ်း ထူဝ်းၵူႈဝၼ်း လိူၼ်ထီႉ 1 ၼႆႉ တွင်ႈထူဝ်းၵူႈဝၼ်း။ ပေႃးဢမ်ႇထူဝ်းၼႆ ၶၢၼ်ႉၼႃႇ မၼ်းၶီႈၶၢၼ်ႉ။ မၼ်းမိူၼ်ႁဝ်းၵႂႃႇဢဝ်လုၵ်ႈပႂ်ႉမႂ်ႇမႃးၼႃႇ။ ပေႃးဢဝ်လုၵ်ႈပႂ်ႉမႂ်ႇမႃးၼႆ လိူၼ်ထီႉ 1 ၼႆႉ ၸႂ်ႉႁဵတ်းၵူႈမဵဝ်းၵူႈမဵဝ်းၼႃႇ ၵၢၼ်ငၢၼ်း ၵၢၼ်ဝၢၼ်ႈ ၵၢၼ်ႁိူၼ်း ၵၢၼ်ယေး လၢင်ႉဝၢၼ်ႇ လၢင်ႉထူၺ်ႈ လၢင်ႉၸၢၼ်း တမ်ၶဝ်ႈ တဵၵ်းၼမ်ႉတမ်ၶဝ်ႈ လၢင်ႉဝၢၼ်ႇ ႁုင်ၶဝ်ႈႁုင်ၽၵ်း လွႆးၶူဝ်းလွႆးလဵင်း ၵၢၼ်ႁိူၼ်းၵၢၼ်ယေးၼႆႉ လိူၼ်ထီႉ 1 ၼႆႉ လုၵ်ႈပႂ်ႉႁဵတ်းၵူႈမဵဝ်းၼႃႇ တမ်ၶဝ်ႈ တဵၵ်းၼမ်ႉတမ်ၶဝ်ႈ လၢင်ႉဝၢၼ်ႇ လွႆးၶူဝ်းၼႃႇ ၵူၼ်းႁဵတ်းလုၵ်ႈပႂ်ႉမႂ်ႇပၼ်ၼႆႉ လိူၼ်ထီႉ 1 ၼႆႉ ႁဵတ်းၵူႈမဵဝ်း။ ၵမ်းၼႆႉ ပေႃးလိူၼ်ထီႉ 2 ထီႉ 3 ၵႂႃႇၼႆႉ မၼ်းႁူႉၵၢၼ်ဢႃႉ ပေႃးႁူႉၵၢၼ်ၵေႃႈ တူၺ်းႁဵတ်းတၢင်းၵူၺ်းမၼ်းဢႃႉ ႁဝ်းဢမ်ႇလႆႈလၢတ်ႈဢႃႉ မၼ်းမိူၼ်ၸိူင်ႉၼၼ်ၼႃႇ။ မၢႆၽူင်းၼႆႉၵေႃႈ ပေႃးႁဝ်းသိုဝ်ႉမႃးမႂ်ႇမႂ်ႇၼႆႉ လိူၼ်ထီႉ 1 ၼႆႉ ႁဝ်းတွင်ႈထူဝ်းၵူႈဝၼ်းၼႃႇ။ လိူၼ်ထီႉ 1 ၼႆႉ လိူၼ်ထီႉ 1 ထူဝ်းၵူႈဝၼ်း ထူဝ်းၵူႈဝၼ်း ထူဝ်းၼမ်ၼမ်။ ပေႃးထူဝ်းၼမ်ၼမ်ၼႆႉ ပေႃးထႅင်ႈလိူၼ် 2 လိူၼ် 3 ၵႂႃႇတႄႉ ထူဝ်းၵေႃႈလႆႈ ထူဝ်းၵေႃႈလႆႈၼႃႇ ထူဝ်းဢိတ်းၵေႃႈလႆႈ ထူဝ်းတၢၼ်ႇတၢၼ်ႇၵေႃႈလႆႈ မၼ်းတေၸွႆႈႁဝ်းၼႃႇ တေၸွႆႈႁဝ်း။ ယဝ်ႉၵေႃႈ ဢၼ်ၸွႆႈႁဝ်းမီးႁႅင်းၼႆႉ သမ်ႉလူဝ်ႇလႆႈလွင်းသွမ်းၼႃႇ လူဝ်ႇလႆႈလွင်းသွမ်း လွင်းသွမ်းႁေ ပွႆႇပႃႁေ ဝႆႈၽြႃးႁေ သၢမ်မဵဝ်းၼႆႉၼႃႇ။ ဝႆႈၽြႃး လွင်းသွမ်း ပွႆႇပႃၼႃႇ ႁဵတ်းသၢမ်မဵဝ်းၼႆႉၼႃႇ။ ပေႃးႁဵတ်းသၢမ်မဵဝ်းၼႆႉ ႁႅင်းမၼ်းၸဵဝ်းၶိုၼ်ႈၼႃႇ မၼ်းၸွႆႈၵူၼ်းႁဝ်းမီးၸူၵ်ႈမီးလၢပ်ႈ ႁႃလႆႈငိုၼ်းၼမ် တၢင်းၵႃႉတၢင်းၶၢႆလီ ႁႃလႆႈငိုၼ်းၼမ် ၼႃႈႁိူၼ်းလီ ယူႇလီၵိၼ်ဝၢၼ် တူဝ်ၵျေႃႇၸႂ်ၵျေႃႇ ၵႂႃႇတၢင်းလႂ်ၵေႃႈလွတ်ႈၽေး ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေးၼႃႇ။ ပေႃးမီးမၢႆၽူင်းလီ ၽဝၸၢတ်ႈပၢၼ်ၵေႃႈလီဢႃႉၼႃႇ။ ပေႃးမီးမၢႆၽူင်းလီၼႆႉ ပဵၼ်သထေးၼႃႇ ပဵၼ်သထေး။ ၼႂ်းၵႃႇၼၼႆႉ ႁႂ်ႈသူးတွင်း ၶႃႈသူးတွင်း ႁႂ်ႈသူၸဝ်ႈပဵၼ်သထေးၼႃႇ ၵူႈၵေႃႉၵူႈၵူၼ်း ႁႂ်ႈပဵၼ်သထေး ႁႂ်ႈမီးငိုၼ်းမီးၶမ်းၼမ်ၼမ် ၵႂႃႇတၢင်းလႂ်ၵေႃႈ ႁႂ်ႈလွတ်ႈၽေး ၸူၵ်ႈလီ လၢပ်ႈလီ ၸူဝ်ႈလီ ၵၢမ်ႇလီ ၵုသူဝ်ႇလီၼႃႇ ႁႂ်ႈသူၸဝ်ႈမီးဢမ်းၼၢတ်ႈ မီးပႃႇရမီႇ ပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈ ပဵၼ်ႁူဝ်ၼႃႈပိူၼ်ႈ ပဵၼ်ၽူႈၼမ်းပိူၼ်ႈ ႁႂ်ႈလၵ်းလႅမ် ႁႂ်ႈမီးပိၺ်ႇၺႃႇ ႁႂ်ႈၵႆႉၼႃႇ ႁႂ်ႈပဵၼ်ၵူၼ်းၵႆႉၼႃႇ ႁႂ်ႈပဵၼ်ၵူၼ်းဢၵျၢင်ႉလီ တၢင်းယၢမ်ႈလီ ႁႂ်ႈပဵၼ်ၵူၼ်းၵႆႉႁဵတ်းၵၢၼ် ႁႃငိုၼ်းႁႃၶမ်းၼႃႇ ႁၵ်ႉၵၼ်ၼမ်ၼမ်ၼႃႇ ႁၵ်ႉၵၼ်ၽွမ်ႉၵၼ်ၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ မႃးလၢတ်ႈၼႄလွင်ႈဝႃႈ မၢႆၽူင်းၵူၼ်းၸၢႆး ယႃႇပေၸႂ်ႉသွင်ၼႃႇ သွင် မိူၼ်ၸိူင်ႉဝႃႈ 322 223 ၼႆႉ ၵူၼ်းၸၢႆးယႃႇပေၸႂ်ႉ မၼ်းတေပဵၼ်ၵူၼ်းၶီႈႁႆႈၼေႃႈ။ လူဝ်ႇလႆႈၸႂ်ႉမၢႆၽူင်းဢၼ်လီလီၼႃႇ။ မၢႆၽူင်းၵူၼ်းယိင်းၵေႃႈလၢတ်ႈဢႃႉ မိူဝ်ႈၵႆႈၼႃႇ တႃႇၵူၼ်းယိင်းၵေႃႈလၢတ်ႈပၼ်ဢႃႉ ၵူၼ်းၸၢႆးၵေႃႈလၢတ်ႈ ၵူၼ်းယိင်းၵေႃႈလၢတ်ႈဢႃႉၼႃႇ ႁႂ်ႈဢဝ်ၵႂႃႇထွမ်ႇတူၺ်းႁေ ႁဵတ်းၸွမ်း ႁႂ်ႈသူၸဝ်ႈ ၶိုၼ်ႈယႂ်ႇမႂ်ႇသုင် ႁႂ်ႈသူၸဝ်ႈမီး လူၺ်းလူၺ်းၼႃႇ ပဵၼ်သထေးလူင် မိူၼ်ၸိူင်ႉၼင်ႇပီႈၼွင်ႉထႆးၼႆႉ။ မိူင်းထႆးၼႆႉ သထေးၼမ်လိူဝ်ပိူၼ်ႈၼႃႇ မိူင်းထႆးၼႆႉ မိူင်းထႆးၼႆႉ သထေးၼမ်လိူဝ်ပိူၼ်ႈ မိူင်းၵုင်း မိူင်းထႆးၼႆႉၼႃႇ မိူင်းထႆးၼႆႉ သထေးမီးၵူႈဝဵင်းဢႃႉ ၵူၼ်းသထေးၼမ်ၼႃႇ မိူင်းထႆးၼႆႉ။ ႁႂ်ႈတႆးႁဝ်းၵေႃႈ သူးတွင်းႁႂ်ႈမိူၼ်ၼင်ႇထႆးၼႆႉၼႃႇ မိူင်းထႆးၼႆႉၵျေႃႇ ၵတ်းယဵၼ်ၶျၢမ်းသႃႇ လွတ်ႈလႅဝ်းၵွၼ်းၶေႃ ထၢင်ႇႁၢင်ႈ ထၢင်ႇႁၢင်ႈၵႂႃႇမႃး ထၢင်ႇႁၢင်ႈလၢတ်ႈၸႃ ထၢင်ႇႁၢင်ႈတႅမ်ႈ ထၢင်ႇႁၢင်ႈဝူၼ်ႉ ထၢင်ႇႁၢင်ႈႁဵတ်းသၢင်ႈၵူႈမဵဝ်း လွတ်ႈလွတ်ႈလႅဝ်းလႅဝ်းၼႃႇ။ သူးတွင်းႁႂ်ႈမိူင်းထႆးႁဝ်း သူးတွင်းႁႂ်ႈမိူင်းတႆးႁဝ်း လႆႈလွတ်ႈလႅဝ်းၵွၼ်းၶေႃ ၶိုၼ်ႈယႂ်ႇမႂ်ႇသုင် ၵတ်းယဵၼ် ႁိူဝ်ႈႁိူင်းပိူင်းသႂ် မိူၼ်မိူင်းထႆး ၶၼ်ၶၼ်ဝႆးဝႆးၶႃႈၼေႃႈ။ သူၸဝ်ႈႁဝ်းၶႃႈ ၸွႆႈၵၼ်သူးတွင်း ယွၼ်းႁႂ်ႈၸဝ်ႈလီၽီမျၢတ်ႈၼႃႇ ၸွႆႈတႆးႁဝ်း ႁႂ်ႈမိူင်းတႆးႁဝ်း ၵတ်းယဵၼ်မိူၼ်ၼင်ႇမိူင်းထႆး ၶၼ်ၶၼ်ဝႆးဝႆးၶႃႈၼေႃႈ။ တေလႆႈၵတ်းယဵၼ်မိူၼ်ၵၼ် ၶိုၼ်ႈယႂ်ႇမႂ်ႇသုင်မိူၼ်ၵၼ်။ တႆးတင်းထႆးၵေႃႈ မိူင်းပီႈမိူင်းၼွင်ႉၵၼ်ၼေႃႈ၊ ပဵၼ်ပီႈၼွင်ႉၵၼ်ၼႃႇ။ ပီႈၼွင်ႉတႆး ပီႈၼွင်ႉထႆး ပီႈၼွင်ႉလၢဝ်းၼႆႉ ပဵၼ်ပီႈၼွင်ႉၵၼ် ပဵၼ်ၵူၼ်းၶိူဝ်းလဵဝ်ၵၼ် လၢတ်ႈၵႂၢမ်းၵေႃႈပွင်ႇၵၼ်ၶႃႈ ၼႃႇ။ ၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ႁူပ်ႉၵၼ်ထႅင်ႈၶႃႈၼေႃႈ မႂ်ႇသုင်ၶႃႈ။